你的电话号码是多少？ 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 မၢႆၾူၼ်းမႂ်းၵႃႈႁိုဝ် ၼႆၶႃႈၼေႃႈ။ 你的电话 ပွင်ႇဝႃႈ မၢႆၾူၼ်းမႂ်း၊ 电话 ၼႆႉ ပွင်ႇဝႃႈ ၾူၼ်းၶႃႈၼေႃႈ၊ 号码 ၼႆႉသမ်ႉ ပွင်ႇဝႃႈ မၢႆၾူၼ်း၊ 是多少 ပဵၼ်ၵႃႈႁိုဝ်၊ 多少 ပွင်ႇဝႃႈ ၵႃႈႁိုဝ်ၶႃႈၼေႃႈ၊ 是 ပဵၼ် 是多少 ၼႆႉၵေႃႈ ပဵၼ်ၵႃႈႁိုဝ် ၼႆၶႃႈၼေႃႈ။ မၢႆၾူၼ်းမႂ်းၵႃႈႁိုဝ် ၼႆၶႃႈၼေႃႈ။ 今天怎么样？ 今天怎么样？ မိူဝ်ႈၼႆႉပဵၼ်ၸိူင်ႉႁိုဝ် ၼႆၶႃႈၼေႃႈ။ 今天 ပွင်ႇဝႃႈ မိူဝ်ႈၼႆႉ၊ 怎么样 ၼႆႉၵေႃႈ ပဵၼ်ၸိူင်ႉႁိုဝ်ၶႃႈၼေႃႈ။ 你怎么样 ၼႆႉၵေႃႈ မႂ်းပဵၼ်ၸိူင်ႉႁိုဝ် ၼႆၸိုင်ၶႃႈၼေႃႈ။ 你有钱吗？ 你有钱吗？ ၸွင်ႇမႂ်းမီးငိုၼ်းႁိုဝ်။ 你 မႂ်း၊ 有钱 ပွင်ႇဝႃႈ မီးငိုၼ်းၶႃႈၼေႃႈ။ 有 မီး၊ 钱 ငိုၼ်း၊ 有钱 ၼႆႉၵေႃႈ မီးငိုၼ်းၶႃႈၼေႃႈ။ 太贵了， 太贵了 ၵႃႈႁႅင်းၼႃႇ။ 太 贵 ပွင်ႇဝႃႈ ၵႃႈႁႅင်းၶႃႈၼေႃႈ။ 贵 ၼႆႉ ပွင်ႇဝႃႈ ၵႃႈ၊ 太 ၼႆႉ ပွင်ႇဝႃႈ ၼႃႇၼႃႇၶႃႈၼေႃႈ။ 太贵 ၼႆႉၵေႃႈ ၵႃႈႁႅင်းၼႃႇ ၼႆၶႃႈၼေႃႈ။ 你有女朋友了吗？ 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 မႂ်းမီးၵေႃႉႁၵ်ႉယိင်းယဝ်ႉႁႃႉ ၼႆၶႃႈၼေႃႈ။ 你 မႂ်း၊ 有 你有 မႂ်းမီးၶႃႈၼေႃႈ။ 女朋友 ၼႆႉ ပွင်ႇဝႃႈ ၵေႃႉႁၵ်ႉယိင်းၶႃႈၼေႃႈ၊ girlfriend ၶႃႈၼေႃႈ။ ပေႃးပဵၼ်ၵေႃႉႁၵ်ႉၸၢႆးၼႆၵေႃႈ ပွင်ႇဝႃႈ 男朋友 ၶႃႈၼေႃႈ။ 你有男朋友了吗 ၼႆၵေႃႈ မႂ်းမီးၵေႃႉႁၵ်ႉၸၢႆးယဝ်ႉႁႃႉ။ 你有女朋友了吗 ၼႆၵေႃႈ မႂ်းမီးၵေႃႉႁၵ်ႉယိင်းယဝ်ႉႁႃႉ ၼႆၸိုင်ၶႃႈၼေႃႈ။ 女朋友 ၵေႃႉႁၵ်ႉယိင်း၊ 男朋友 ၼႆႉသမ်ႉ ပွင်ႇဝႃႈ ၵေႃႉႁၵ်ႉၸၢႆးၶႃႈၼေႃႈ။ 我很想念你， 我很想念你。 ၵဝ်ၶုၵ်းၸႂ်လႆႈမႂ်းၼႃႇ။ 我很想念你 ၼႆၶႃႈၼေႃႈ။ 我 ၵဝ်၊ 想念 很 ၼႆႉ ပွင်ႇဝႃႈ ၼႃႇၼႃႇၶႃႈၼေႃႈ။ 想念 想念 ၼႆႉ ပွင်ႇဝႃႈ ၶုၵ်းၸႂ်လႆႈ ၶႂ်ႈၸႂ်ထိုင်ၸိူင်ႉၼၼ်ၶႃႈၼေႃႈ။ ၶုၵ်းၸႂ်လႆႈ ၸႂ်ထိုင်ၸိူင်ႉၼၼ်ၶႃႈၼေႃႈ။ 想念 ၼႆႉ ပွင်ႇဝႃႈ ၶုၵ်းၸႂ်လႆႈ ၸႂ်ၶႃႈၼေႃႈ။ 好梦， 好梦 ၾၼ်လီ။ 好梦 ပွင်ႇဝႃႈ ၾၼ်လီၶႃႈၼေႃႈ။ 好梦 ၼႆႉ ပွင်ႇဝႃႈ ၾၼ်ၶႃႈၼေႃႈ။ 好 ၼႆႉသမ်ႉ ပွင်ႇဝႃႈ လီ၊ 好梦 ၼႆႉၵေႃႈ ၾၼ်လီ မႅၼ်ႈယဝ်ႉၶႃႈၼေႃႈ။ မႅၼ်ႈသမ်ႉ ၵႂၢမ်းတႆးလီလီၶႃႈၼေႃႈ။ 你从哪来？ 你从哪来？ မႂ်းလုၵ်ႉလႂ်မႃး။ 你 မႂ်း၊ 从哪来 ၼႆႉ ပွင်ႇဝႃႈ လုၵ်ႉတီႈလႂ်မႃးၶႃႈၼေႃႈ။ 从 ၼႆႉ ပွင်ႇဝႃႈ လုၵ်ႉမႃးတီႈၶႃႈၼေႃႈ။ 哪来 ၼႆႉၵေႃႈ တီႈလႂ်ၶႃႈၼေႃႈ။ 哪来 哪来 ၼႆႉ ပွင်ႇဝႃႈ တီႈလႂ်မႃးၼႆၶႃႈၼေႃႈ။ 哪 ၼႆႉ ပွင်ႇတီႈလႂ်၊ 来 ၼႆႉ မႃး။ 你从哪来 ၼႆႉၵေႃႈ မႂ်းလုၵ်ႉတီႈလႂ်မႃး ၼႆၸိုင်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။